ပီႈတေၵေႃႈ ၸၢၵ်ႈၽႄၼႄၼွင်ႉပေႃႈလႅင်း။ သင်ဝႃႈ တူၺ်းလူး သၢမ်ၶမ်းမၼ်းၵေႃႈ ပဵၼ်ဝႃႈ ႁဵတ်းသၢင်ႈၸွမ်းၼင်ႇ ထုင်ႉတၢမ်ၵႂၢမ်းၵဝ်ႇ ႁဵတ်းသၢင်ႈၸွမ်းၼင်ႇ ထုင်ႉတၢမ်ၵႂၢမ်းၵဝ်ႇ မၢင်ၽဝ်ႇၼွင်ႉဢမ်ႇလၢတ်ႈ မိူဝ်းမၢတ်ႈၶိူဝ်းပိူၼ်ႈယႂ်ႇယႂ်ႇ ၸႂ်ၼွင်ႉဢၼ်ၽႂ် မဵဝ်းသဵင်ႁိုဝ်ၼေႃႈ။ ယႃႇပေဝႃႈ တၢင်ႇၶမ်းၵေႃႉလဵဝ်ၵူၺ်းၼႆႉ ဢၼ်ပဵၼ်မေႃၶဝ် ၵေႃႈယွၼ်းၼင်ႇၽႂ်ၼႆႉ တီႈၶၢတ်ႈၸႂ်ပၢင်မူၼ်ႈၶႃႈ။ ၸွႆႈလူႇ ၶျေႃႇလဵၵ်ႉလဝ်ႈၼွင်ႉဢိူၺ်းၼေႃႈ ဢၼ်ၽဵင်ႁဝ်း ဢၼ်ၽဵင်ႁဝ်းလႆႈသဝ်းယူႇပျေႃႇပျေႃႇ ယၢမ်းတေႃႈလဵဝ်ၼႆႉ ပၼ်ႁႂ်ႈမၼ်းလႆႈသေႃး ဢဝ်ဝတ်းဝႆႉႁၢႆၼႆတႄႉတႄႉၼေႃႈ။ သင်ဝႃႈ တူၺ်းလူး သၢမ်ၶမ်းမၼ်းၵေႃႈ ပဵၼ်ၼေႃႈ သၼ်ႇၼင်ႇ ၼၢင်းယိင်းတႆးႁဝ်း မိူဝ်ႈလဵဝ်ၼႆႉ ယၢၵ်ႈတူၺ်းတၢင်းတူဝ်တၢင်းႁူဝ် ၶူၼ်ႁူဝ်ၼၢင်းၵဝ်ႁႅင်းဢေႃႈ တူႈငၢႆးယဝ်ႉ မၼ်းၶဝ်ႈသွႆႈဢေႃႈတေႃႇ ဢၼ်ပိူၼ်ႈမေႃမိူဝ်းၽေႃႇၶၢႆလဵင်ႉၵူၼ်း ၼမ်ၼေႃႈၼွင်ႉၼေႃႈ။ ဢၼ်ၼႆႉတႄႉ တႃႇၼွင်ႉသၢမ်ၶမ်း တႅမ်ႈႁပ်ႉၶၢမ်ႇၶႃႈ။ တူၺ်းလူး ၼွင်ႉတႅမ်ႈပဵၼ်ၶႃႈယဝ်ႉၼေႃႈ ၸၢင်ႈၵေႃႉတႅမ်ႈဝႃႈၶႃႈၼႃႈ။ တူၺ်းလူးမၢင်ၵေႃႉ တူၺ်းလူးမၢင်ၵေႃႉ လမ်လႄႈလႅင်ႁူမ်ႈၽႅင် ယွမ်းတႃၵေႃႈ သွႆႈၽႃႈ တႅၼ်းၵွႆသၢၼ် ဝႃႈၵွႆသၢၼ်။ သင်ဝႃႈတူၺ်းလူးမီးယူႇဢႃႈ သင်ဝႃႈတူၺ်းလူးမီးယူႇဢႃႈ ၶူဝ်းၼုင်ႈဢႃႈ ထုင်ႉၵွၼ်ႇဝႃႈ ပၢၼ်မွၼ်ႇၼၼ်ႉ ၵူၺ်းၵႃႈလဝ်ႈၼွင်ႉဢမ်ႇၼုင်ႈ မိူဝ်းၼုင်ႈတၢင်းထႅင်ႈ ၵူၼ်းလုၵ်ႈၵိၼ် ယႃႇႁတ်းၵိၼ် သႂ်ႇဢႅဝ်ၼၢင်း ၵႂႃႇပီႈဢႅဝ်ၼၢင်း။ သင်ဝႃႈတူၺ်းလူး သၢမ်ၶမ်းမၼ်းၵေႃႈ ပဵၼ်ဝႃႈ ၼၢင်းယိင်းမၢင်ၵေႃႉၼႆႉ ၸိူဝ်းၼႃႈသိၼ်တူင်ႇယဵပ်ႉဢမ်ႇယဝ်ႉၼႆၵေႃႈ မိူဝ်းၼုင်ႈဢိူဝ်ႈပီႈ၊ ၸိူဝ်းၼႃႈသိၼ်တူင်ႇယဵပ်ႉဢမ်ႇယဝ်ႉၼႆၵေႃႈ မိူဝ်းၼုင်ႈဢိူဝ်ႈပီႈ၊ လွမ်မုင်ႈတူၺ်းတႄႉၵေႃႈ လႆႈႁၼ်ပွင်ၶႃလႅပ်ႈလဝ်ႈဢွၼ်ႇ မီးဝႆႉပဵၼ်ၼႃႈပွၵ်ႈ။ တူၺ်းလူး လဝ်ႈၼူၼ်ႉၼွတ်ႈ ၼိူဝ်ႉၼင်ႁၢင်ႈၶိင်း တႄႉပဵၼ်လုၵ်ႈယိင်းမဵတ်ႉတႆး ၸႅတ်ႈတႆးသၢင်ႈ ၵူၺ်းၵႃႈဢၼ် သမ်ႉႁဵတ်းႁႂ်ႈၽၢင်ႁၢင်ႈယိင်းလၢင်ႇလၢႆၼႆႉ ပဵၼ်ၽဵင်ႇထုင်းသိုၵ်းၶူဝ်းပိူၼ်ႈမိူင်းယၢၼ် ၶမ်ႈမိူဝ်းတႆးၵေႃႈ ယင်းႁိုဝ်သမ်ႉတၵ်းၽၢၼ်လူင်ၼႆ ၼႆၼေႃႈ။ သင်ဝႃႈတူၺ်းလူး သၢမ်ၶမ်းမၼ်းၵေႃႈ ပဵၼ်ဝၢင်း ၸိူင်ႉၼင်ႇၼၢင်းယိင်းၵႃႈပၢၼ်မိူဝ်ႈလဵဝ်ၼႆႉ ႁိမ်းမႃးၽၢၼ်ပုင်ႇၵႅပ်ႈပၢၼ်မၢၼ်ႈ ၶႄႇပေႉၵႅၼ်ႇတူၺ်းယၢပ်ႇ သိၼ်သၢပ်ႇသိူဝ်ႈ သိူဝ်ႈသၢပ်ႇသိၼ် ဢဝ်ပိၼ်ႈပျွင်းပတ်ႉ ဢဝ်ပိၼ်ႈပျွင်း ပျၢၼ်ႇပၢၼ်မႄႈတႆးလွႆၼေႃႈ ၼွင်ႉၼေႃႈ။ ဢၼ်ၼၼ်ႉၼႆႉ တူၺ်းလူး ၶွင်ပိူဝ်ႈသူၼွင်ႉၶွႆ ၽဵင်ႇထုင်းၼွၵ်ႈဝၢၼ်ႈၼွၵ်ႈမိူင်း ႁၼ်ပိူၼ်ႈႁိူဝ်ႈပိူၼ်ႈႁိူင်း ၼွင်ႉမႃးၼုင်ႈသုၵ်းယဝ်ႉ မၼ်းသမ်ႉတၵ်း ၵႅၼ်ႇၵွႆလိူင်ႇ ပီႈၵွႆလိူင်ႇ။ ၶႃႈမႃးယူႇမႃးထိုင် လၢၼ်လွႆၼွင်ႉဢိူၺ်းၼေႃႈ ပေႃးဝႃႈႁၼ်ယူႇသွႆးပွင်မိုဝ်းပိူၼ်ႈၼႃႇ တိဝ်ႁွႆငိုၼ်းႁွႆၶမ်း လဵၵ်ႉလဵၵ်ႉၼၢင်းဝၢင်းလွမ် ယၵ်ႉယမ် ယၵ်ႉယမ်ၶႂ်ႈၸွမ်းပိူၼ်ႈမိူဝ်ႈလႄႈ ၽႅဝ်ႁွတ်ႈမိူင်းၶႄႇ ၽႅဝ်ႁွတ်ႈမိူင်းၶႄႇမိူဝ်ႈလဵဝ် ၽႅဝ်ႁွတ်ႈပွၵ်ႈၼႃႈၵႆ သၢဝ်လုၵ်ႈၵႆသင်ပႃး သႂ်လူင်သဵင်ႈၼႆၼႆ သဵင်ႈၼႆၼႆၼေႃႈ။ သင်ဝႃႈတူၺ်းလူး သၢမ်ၶမ်းမၼ်းၵေႃႈ ပဵၼ်ၼွင်ႉၸိူဝ်းၼင်ႇႁဝ်းၼႆႉ ၶဝ်ပဵၼ်ၽႄတႆးလူင်ယူဝ်းယူဝ်း ၼွင်ႉဢိူၺ်း ၶဝ် ပဵၼ်သေတႆးလူင် ယူဝ်းယူဝ်း ၶူဝ်းထုင်ႉ မိူဝ်ႈၵွၼ်ႇၵွၼ်ႇ ႁဝ်းတေလွမ်ၼုင်ႈတၢင်းၶႅင်မၼ်း မၼ်ႈၸႂ်မိူဝ်ႈၵွၼ်ႇၵွၼ်ႇ မၢင်ပွၵ်ႈမႃးၼႂ်းၵူမ်ႈႁွၼ်ႇႁိုဝ် ၶႂ်ႈႁတ်းလဵပ်ႈမိူဝ်း သမ်ႇလူင်ၼွင်ႉဢိူၺ်း။ ၶႃႈမႃးတီႈၸႂ်တီႈၶေႃးတႄႉ မၢင်ပွၵ်ႈမႃးၼႆႉ ၼေႃႈၵေႃႈ ၸၢႆးပီႈလွမ်ယၢၵ်ႈတူၺ်းတႄႉ ပဵၼ်ၽူႈယိင်းႁႃႉ ပဵၼ်ၽူႈၸၢႆးႁႃႉ ၸၢႆးပီႈႁဝ်းလိူၵ်ႈယင်း ဢမ်ႇပိူင်ႈလႆႈလႃႈလႃႈ။ တႄႇဝႃႈ တူၺ်းလူး သၢမ်ၶႃႈ မၼ်းၵေႃႈပဵၼ်ၼွင်ႉ ၸွမ်းၼင်ႇထုင်ႉသၢမ်ပႃႇ ၸွမ်းၼင်ႇထုင်ႉသၢမ်ၵႂၢမ်း ၵဝ်မၢင်ၶဝ်ပိူၼ်ႈမွၵ်ႇဝႃႈ ၶၢဝ်ႇတႆးၼႆႉ ဢမ်ႇလီယႃႉယွတ်ႈဢိူဝ်ႈပီႈ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ မၢင်ၵေႃႉၵႅပ်ႈသမ်ႉ ပေႃးထၢၼ်ႈမိူဝ်ႈလဵဝ် ထိုင်ႁွတ်ႈၽိတ်းႁူဝ် ၸႂ်ပီႈယူႇဝႃႈ ပဵၼ်ၽူႈၸၢႆးတႄႉ မၢင်ပွၵ်ႈႁဝ်း ပီႈပေႃႈလႄႈ သွၼ်ဢႃႈ မိူဝ်ႈပီႈသွၼ်ဢႃႈ။ တူၺ်းလူး ၵႂၢမ်းၵေႃႈ ၵႂၢမ်းလုၵ်ႈတႆးတႄႉ မီးယူႇမၢၼ်ႇၼႃႇမၢၼ်ႇ ၵူၺ်းၵႃႈ ၶမ်ၼွင်ႉဢမ်ႇတၢၼ်ႇဢဝ်လၢတ်ႈ ယိင်ႈၼွင်ႉမိုဝ်းမၢတ်ႈ ၼေႃႈ ၽဵင်ႇထုင်းပိူၼ်ႈသေယဝ်ႉ ဢဝ်ၶေႃႈၵႂၢမ်းပိူၼ်ႈမႃးလၢတ်ႈထွႆ တေႃႇသူလၢတ်ႈပျေႃႇပျေႃႇ ၼႆၵေႃႈ မၢင်ပွၵ်ႈမႃးၼႆႉ မၼ်းၼႃႇလွင်ႈၽွင်းမႄႈၵႄႇၵဵဝ်ႇ မၢင်ပွၵ်ႈမႃးၼႆႉ မၼ်းလွင်ႈၽွင်းမႄႈၵႄႇၵဵဝ်ႇ ဝႆႉဢိူဝ်ႈ ဝႆႉဢိူဝ်ႈၼေႃႈ။ တႄႇဝႃႈ တူၺ်းလူး သၢမ်ၶႃႈ မၼ်းၵေႃႈပဵၼ်ၼွင်ႉ ၸွမ်းၼင်ႇ သူၼ်တိၼ်ၼွင်ႉမီးတွၵ်ႇ ဢိူဝ်ႈပီႈ ၸွမ်းၼင်ႇ သူၼ်တိၼ်ၼွင်ႉမီးတွၵ်ႇ သင်ဝႃႈ ၶဝ်ႈသွၵ်ႈၸွမ်းလဝ်ႈ မၢင်ၶဝ်တေသမ်ႉမိူဝ်းၶဝ်ႈ ၶမ်မႅၼ်ႈမၼ်း ထႅင်ႈၶိူဝ်းဢွၼ်ႇလွမ် ၵွင်ႈယိင်းလူမ်းဝၢင်း တူဝ်ယူႇသိူဝ်။ ဢႃႇၼႃႇၼႆႉ ၶႄႇဝႃႈလႃႈၵေႃႈ သူၼွင်ႉၵေႃႈ လႆႈပႆယၢမ်းၼႂ်းၵႄႈဢုင်ႇလႄႈ သူၼွင်ႉၵိုဝ်းၵႄႈၼေႃႈ တူၵ်းဢၼ်သူၼ်သုင်ၼၼ်ႉ ၶမ်ၵႅၼ်ႇမေႃဝူၼ်ႉၸဵၼ်သႃႇ။ ပေႃးၶဝ်ႈပွႆး ပေႃးပွႆးၶိုၼ်း သွင်ႁၼ်ၸၢတ်ႈႁၼ်ၽႅင်းၶႃႈ ပီႈ ပေႃးတိုၵ်ႉၸၢတ်ႈတိၼ်သုင်ၼႆၼေႃႈ ပေႃးတိုၵ်ႉၸၢတ်ႈတိၼ်တႅင်ႇ ပေႃးၼွင်ႉယိင်းၶဝ်တႅင်ႇ မၼ်းႁၼ်ၸၢတ်ႈၽႅင်းယူႇ။ ၽြႃးၵႃႈၼႃႈလမ် သၢမ်သဵင်ႈလဵၵ်ႉယိင်း ၼွင်ႉဢိူၺ်းၼေႃႈ တေဝႃႈဢၼ်လိၵ်ႈတႆးၵေႃႈ မိူဝ်ႈၼွင်ႉဢိူၺ်း သမ်ႉတၵ်းထၢၼ်ႈမိူဝ်ႈလႄႈ သွၼ်လၢတ်ႈၽိုၵ်းမေႃ သွၼ်လၢတ်ႈၽိုၵ်းမေႃ လူင်ပီႈ လူင်ပီႈၼေႃႈ။ တႄႇဝႃႈ တူၺ်းလူး သၢဝ်တႅၼ်းၵႃႈတၢင်းသဵင် ၸွမ်းၼင်ႇၼွင်ႉၶဝ်မွၵ်ႇလၢတ်ႈဝႃႈ ၸွမ်းၼင်ႇၽဵင်းတႆးၼႆႉ ၸွမ်းၼင်ႇလိၵ်ႈတႆးၼႆႉ မေႃလၢတ်ႈဝႆႉ မေႃတႅမ်ႈဝႆႉၵေႃႈ သမ်ႉတၵ်းသၢင်ႈဢဝ်သႂ်ႇမိူဝ်ႈလႂ်ဝႃႈၼႆၼေႃႈ။ ႁဝ်းၼွင်ႉဢိူၺ်းၼေႃႈ တူၺ်းလူး ၶူဝ်းၼုင်ႈၽိင်ႈ ၶူဝ်းၼုင်ႈထုင်း ၽဵင်းႁဝ်းၼႆႉ ၸဵမ်ႁူမ်ႈပႃး ထႅင်ႈတၢင်းလိၵ်ႈလၢႆး သင်ဝႃႈၶၢမ်ႇႁၢတ်ႇႁၢႆၼွင်ႉယင်း ဢမ်ႇသွၼ်လႄႈ ထိုင်လၢတ်ႈၼႆၵေႃႈ ဢဝ်ဝၼ်းဝၢႆးၵႂႃႇႁၢႆၶိုၼ်း ပီႈႁၢႆၶိုၼ်း။ တူၺ်းလူး လိူၼ်ၼႃႈလဵၵ်ႉလဝ်ႈ ၼွင်ႉဢိူၺ်းၼေႃႈ ဢၼ်တွၼ်ႈႁဝ်းလႆႈႁၼ် လွင်ႈႁဵတ်းသၢင်ႈၶၢဝ်ႇ လွင်ႈၽွင်းၵႃႈပၢၼ်မိူဝ်ႈလဵဝ်ၼႆႉ သႂ်ႇတီႈႁဝ်းတႄႉ သင်တႄႉ မႃးလဵၵ်ႉမႃးၼွႆႉ လွင်ႈမုၼ်ၸွမ်းတေႃႇဢမ်ႇမႃးပျေႃႇ လွင်ႈမုၼ်ၸွမ်းတေႃႇဢမ်ႇပျေႃႇ လွင်ႈယွတ်ႈတူၺ်းပီႈၶေႃး ၵူမ်ႈၼေႃႈ ၼႆဢေႃႈ ၼႆဢေႃႈၼေႃႈ။ ဢေႃႈ ၼႆႉ ၸွမ်းၼင်ႇတၢမ်ၶမ်း မၼ်းၵေႃႈပဵၼ်ၼွင်ႉၼႆႉ ၸွမ်းၼင်ႇဢၼ်ပီႈၶႂ်ႈလၢတ်ႈတႄႉ မီးၼင်ႇၼႆယဝ်ႉၼႆႉ သၢဝ်တႆးဢၼ်ႁဝ်းၵႃႈပၢၼ်မိူဝ်ႈလဵဝ်ၼႆႉ ႁၼ်ပိူၼ်ႈ ၵႃႈပၢၼ်ဢၼ်မႂ်ႇမႂ်ႇ ပိူၼ်ႈႁဵတ်းသႂ်ႇပၼ်မႃး ၶူဝ်းၼုင်ႈတၢင်းဝႆႉၸိူင်ႉႁိုဝ်ၼႆၵေႃႈ ပႃးၸႂ်ဢၼ်သေလႄႈ ႁဵတ်းၸွမ်း လၢတ်ႈၸွမ်း ၽိုၵ်းၸွမ်း ၵႂႃႇၸွမ်း ပႆၸွမ်းၼႆ ၵူၺ်းၵႃႈ မၢင်ပွၵ်ႈမၢင်လႂ်မႃးၼႆႉၼႆ ႁၼ်ဢၼ်ပဵၼ် ၽဵင်ႇထုင်းဢၼ်ႁဝ်းသမ်ႉပၼ်ႁႂ်ႈဝတ်ႉႁႂ်ႈဝၢႆးၼႆႉ ဢၼ်ပဵၼ်ၼႂ်းၵၢင်ၸႂ်ဢၼ်ၵေႃႉၸၢႆးတႄႉ ပဵၼ်ဢၼ်ၸႂ်လဵၵ်ႉၸႂ်ၼွႆႉတႄႉယဝ်ႉၼႆ ၵႃႈပၢၼ်မိူဝ်ႈလဵဝ်ထိုင်တၢၼ်ႇၼႆႉ ၵႃႈပၢၼ်မိူဝ်းၼႃႈမႃးၼႆ ၵူဝ်ၽဵင်ႇထုင်းဢၼ်ႁဝ်းၼႆႉ လႆႈၵႂႃႇမူၵ်းၼႂ်းယိူဝ်ႈၼႂ်းယၢင် လႆႈၵႂႃႇမူၵ်းၼႂ်းၵုင်ႇၼႂ်းဢုင်ႇၼႆ ယွၼ်ႉပိူဝ်ႈၼၼ် ၼင်ႇႁိုဝ်သၢဝ်တႆးႁဝ်းတေပွင်ႇၸႂ်ၼၼ်ႉ ၼွင်ႉယိင်းၸၢမ်ၶမ်း တၢင်တူဝ်သၢဝ်တႆးႁဝ်းသေဢဝ်လႄႈ ၶိုၼ်းမွၵ်ႇလၢတ်ႈပၼ်လူး ယွၼ်ႉပိူဝ်ႈသင်လႄႈ ၶူဝ်းၼုင်ႈတႆးႁဝ်းမီးဢမ်ႇၼုင်ႈ ၵႂၢမ်းလၢတ်ႈတႆးႁဝ်းမီးဢမ်ႇလၢတ်ႈ လိၵ်ႈႁဝ်းမီးဢမ်ႇသွၼ် ယွၼ်ႉပိူဝ်ႈသင်ၼႆ ၼွင်ႉယိင်းၸၢမ်ၶမ်း ၶိုၼ်းမွၵ်ႇလၢတ်ႈၼႄပီႈလူး။ ဢေႃႈၶႃႈ ၵွႆးၶႃႈ တူၺ်းၶႃႈၼႃႈ မႄႈၸၢမ်ၶမ်း တေႁဵတ်းၵေႃႈ ၽႃႇၵၢင်ဝၢင်းၶိုၼ်ႈၶႃႈၼႃႈ။ တူၺ်းၵႂႃႇၵႃႈၼႆႉ သိုဝ်ႈသိုဝ်ႈၶႃႈၼေႃႈ ၽၢႆႇလႂ်တေပဵၼ်ၽၢႆႇမၢဝ်ႇၽၢႆႇသၢဝ်ၼႆႉ ဢၼ်ပဵၼ်ပႃႈၵေႃႉၼၼ်ႉတႄႉ လူဝ်ႇသုတ်းမႃးတၢင်းၼႆႉထႅင်ႈဢိတ်းၶႃႈၼႃႈ။ တၢင်းၼႆႉပဵၼ်ၽၢႆႇမၢဝ်ႇတႆးၶႃႈ။ ပႃႈၵေႃႉလူဝ်ႇသုတ်းတၢင်းၼၼ်ႉထႅင်ႈဢိတ်း ၽၢႆႇသၢဝ်တႆးၶႃႈၼႃႈ။ သုတ်းထႅင်ႈၶိုၼ်ႈၶိုၼ်ႈၶႃႈၼႃႈ။ ၶိုၼ်ႈၶိုၼ်ႈၶိုၼ်ႈၵၼ်ၼႃႈ။ ပီႈဢၢႆႈ တၢင်းၶိုၼ်ႈၵေႃႈ သုတ်းတၢင်းၼႆႉထႅင်ႈဢိတ်းၼႃႈ။ ၼွင်ႉယိင်းဢၢႆႈ တၢင်းၼွင်ႉၸၢႆးဢၼ်ၸွႆးၵၼ်ဝႆႉၵၼ်ၼၼ်ႉ ၶၢတ်ႇမိုဝ်းၵၼ်ၵမ်းၶႃႈၼႆ ယႃႇလီယိပ်းမိုဝ်းၵၼ်ၶႃႈ။ ၵမ်းမႃး ပေႃးပေႉဢဝ်ၼႆ ၸင်ႇၵွႆႈၶိုၼ်းယိပ်းၵၼ်ၵေႃႈလႆႈ။ မိူဝ်ႈလဵဝ် ၸွႆးၵၼ်ၼႆ မၼ်းၸၢင်ႈႁၼ်ၶႃႈၼႃႈ။ ၸွႆးၵၼ်ၼႆ ယိုဝ်းလႄႈၼႆ ယိပ်းမိုဝ်းၵၼ်ဝႆႉ မၼ်းၶိုၼ်ႈလီၶႃႈ။ တတ်းသိုဝ်ႈၼႆလီလီၶႃႈၼႃႈ။ တေဢဝ်ၵႆႉၽၢၼ်ႇၶၢင်းမႃးတၢင်းၼႆႉၶႃႈၼၼ်ႉ ၶႃႈတူၺ်းႁၼ်ၼႆ ယိုဝ်းလႄႈၼႆ ဢၼ်ပဵၼ်ၸွမ်ၶမ်းသမ်ႉ တေတၢင်တူဝ်ၼၢင်းယိင်းတႆးႁဝ်းသေ ၸၢႆးလၢဝ်ၶိူဝ်းသမ်ႉ တၢင်တူဝ်ၵေႃႉၸၢႆးတႆးႁဝ်းသေ မိူဝ်ႈလဵဝ်ၼႆႉ ၸႄႈၼၢင်းယိင်းၵေႃႈဢမ်ႇၸႂ်ႈ ၸႄႈၵူၼ်းၸၢႆးၵေႃႈဢမ်ႇၸႂ်ႈ ဢၼ်ပဵၼ်လုၵ်ႈတႆးႁဝ်းတင်းသဵင်ႈယဝ်ႉ။ လုၵ်ႈတႆးလႄႈ ၵိၼ်ထူဝ်ႇၼဝ်ႈတႆး ၵိၼ်ၶဝ်ႈၼဵဝ်တႆးယဝ်ႉ ႁဵတ်းႁိုဝ်သမ်ႉဝႃႈ ၵိၼ်ၶဝ်ႈၼဵဝ်ယဝ်ႉ သမ်ႉဢဝ်လူမ်းမႆႈဢွၵ်ႇလႃႇၼႆ ၸၢမ်ၶမ်းတေထၢမ်တူၺ်းၶႃႈၼႃႈ။ ပေႃးဝႃႈၵိၼ်ၶဝ်ႈၼဵဝ်ယဝ်ႉ သမ်ႉပဵၼ်လူမ်းမႆႈၼႆၶႃႈၼေႃႈ။ ဢမ်ႇၵိၼ်လႆႈတႄႉမႂ်း ႁဵတ်းသင်ၵေႃႈဢမ်ႇႁူႉ ၵိၼ်ထူဝ်ႇၼဝ်ႈသမ်ႉၼွၼ်းလုၵ်ႉလႃႈၼႆႉ ဢမ်ႇၶႂ်ႈတိုၼ်ႇၼႆၶႃႈဝႃႈၼေႃႈ။ ႁဝ်းတေၵိၼ်သင်လႃႇဢေႈၼႆ ႁႂ်ႈတွင်ႉႁဝ်းလူမ်ၼႆႉ ႁႂ်ႈပေႃးၵႂႃႇငၢႆႈပႆမဝ်ၼႆႉ ႁဝ်းၵိၼ်ထူဝ်ႇလိူင်ၼေႃႈၼႆၼေႃႈ။ သင်ဝႃႈထူဝ်ႇလိူင်ၶႂ်ႈလီၼႃႇၶႃႈ။ ၵမ်းၼႆႉ ၸၢမ်ၶမ်းသမ်ႉတေထၢမ်တွပ်ႇထႅင်ႈၶေႃႈၼိုင်ႈ ႁဵတ်းသင်လႄႈဝႃႈ ဢၼ်ၸၢႆးလၢဝ်ၶိူဝ်းဝႃႈမႃး ႁဵတ်းသင်ၼၢင်းယိင်းသူၼႆႉ မီးသိၼ်ႈယမ်ႉ ၶႂ်ႈၼုင်ႈသမ်ႉၶႂ်ႈၼုင်ႈၵူၼ် ၵွပ်ႈသင်လႄႈၼႆ ၸၢႆးလၢဝ်ၶိူဝ်းထၢမ်လီလီ။ ဢၼ်ဝႃႈၼၢင်းယိင်းႁဝ်းၼုင်ႈၵူၼ်ၼႆႉၵေႃႈ ပေႃးဝူၼ်ႉတူၺ်းတႄႉ ဝႃႈလႃႈၵေႃႈ ပေႃးပဵၼ်ၵူၼ်းၸၢႆးလႄႈၼၢင်းယိင်း ထိင်းၼႃႈႁိူၼ်းၼိုင်ႈလင်ၼၼ်ႉ သင်ၸိူဝ်ႉဝႃႈ ၽူဝ်မၼ်းႁဵတ်းၵၢၼ်ဢမ်ႇတႅတ်ႈတေႃး ၽူဝ်မၼ်းႁဵတ်းၵၢၼ်ၶိူင်ႈၵႂႃႇၼႆ မေးမၼ်းတေၵေႃႈလုၵ်ႉႁဵတ်းလႄႈ မၼ်းၶႂ်ႈလၢၼ်ႉၵၼ်လႄႈ ၸွင်ႇၼုင်ႈၵူၼ်ႁိုဝ်ၼႆ သမ်ႉထႅင်ႈၶေႃႈၼိုင်ႈ။ ဢၼ်ၼၼ်ႉၵေႃႈ ဢၼ်ပဵၼ်ၵူၼ်းၸၢႆးၼၼ်ႉႁမ်ႉ ၼုင်ႈၽႃႈတုင်ႇ ဢၼ်ဝႃႈၼၼ်ႉၼႃႇ ၵွပ်ႈသင် ၼင်ႇတၢမ်ၶမ်းတေၶိုၼ်းလၢတ်ႈထႅင်ႈလွင်ႈၼိုင်ႈ။ ဢၼ်ၼုင်ႈၽႃႈတုင်ႇၼၼ်ႉ သမ်ႉပဵၼ်သင်လႃႇၼႆ ဝူၼ်ႉတူၺ်းတႄႉ ဢမ်ႇၼၼ်ၵေႃႈ ဢၼ်ပဵၼ်ၼၢင်းယိင်းၼႆႉ ပႆဝႆးၼႃႇလႄႈ ယၢင်ႈဢမ်ႇၶိုတ်းလႆႈယဝ်ႉ ပဵၼ်ႁိုဝ်ၵေႃႈ တေယွမ်းႁႄၼုင်ႈၽႃႈတုင်ႇႁႄ ယူႇႁိူၼ်းႁႄ ထိင်းလွၼ်ႉၵူၺ်း။ ဢၼ်ပဵၼ်မေးႁဝ်းၵေႃႈ ႁႃမႃးၵႂႃႇၼႆ။ မိူဝ်ႈပူၼ်ႉမႃးတႄႉ ပၢၼ်ၵူၼ်းထဝ်ႈမိူဝ်ႈၵွၼ်ႇၶဝ်ဝႃႈ ပီႈမႅၵ်ႇငဝ်ႈၼွင်ႉႁၢမ်ပၢႆ မေးယူႇလၢႆၽူဝ်ႁႃလဵင်ႉ မိူဝ်ႈၵွၼ်ႇၶႃႈၼေႃႈ။ မိူဝ်ႈလဵဝ်သမ်ႉပဵၼ် ၼွင်ႉမႅၵ်ႇငဝ်ႈ ပီႈႁၢမ်ပၢႆ ၽူဝ်ယူႇလၢႆ မေးႁႃလဵင်ႉၵမ်ႈၼမ်ၶႃႈ။ ၸွင်ႇၸႂ်ႈ။ တၢမ်ၶမ်းၶႂ်ႈလၢတ်ႈၼႆႉ မီးယူႇတင်းၼမ်ၶႃႈ။ မိူင်းၼႆႉတႄႉ တေဢမ်ႇမီးၶႃႈ၊ မိူင်းႁဝ်းၶႃႈတႄႉ မီးၼမ်ၶႃႈဢေႃႈ။ တီႈၸၢမ်ၶမ်းယူႇၼႆႉ ဝၢၼ်ႈသၢင်းၼမ်ႉတူၵ်းၼႆႉ လင်ႁိူၼ်း 546 လင်ၶႃႈ။ ဢၼ်ႁဵတ်းၸၢတ်ႈတႆးၵေႃႈ မီးၸၢမ်ၶမ်းၵူၺ်း၊ ပဵၼ်ဝၢၼ်ႈသၢင်းၼမ်ႉတူၵ်းၵႂႃႇ။ ပေႃးပီႈၼွင်ႉၶဝ် မိူဝ်းၵႂႃႇတၢင်းၼွင်မွၼ်ၼႆႉ ၽႄၶဝ်ႈတၢင်းၽၢႆႇသၢႆႉမိုဝ်းၼႆႉ ၽႅဝ်ဝၢၼ်ႈၶဝ်ၶဝ် ႁဵတ်းသင်လႄႈ တေဢဝ်တူဝ်ၸၢမ်ၶမ်းၵႂႃႇၶႃႈ။ ပဵၼ်ၼွင်ႉမႅၵ်ႇငဝ်ႈ ပီႈႁၢမ်ပၢႆ မိူဝ်ႈလဵဝ် ၽူဝ်ၶႃႈယူႇလၢႆ ၶႃႈႁႃလဵင်ႉၶဝ်။ ၸၢမ်ၶမ်းတေလၢတ်ႈၼႄ ၵႂၢမ်းၶေႃႈၼိုင်ႈ လွင်ႈဢၼ်ၼၢင်းယိင်းတႆးႁဝ်း ႁဵတ်းသင်လႄႈ မီးၶူဝ်းတႆးႁဝ်း ဢမ်ႇၶႂ်ႈၼုင်ႈ၊ မီးၵႂၢမ်းတႆးႁဝ်း ဢမ်ႇၶႂ်ႈလၢတ်ႈ၊ မီးလိၵ်ႈတႆးႁဝ်း ဢမ်ႇၶႂ်ႈသွၼ်၊ ၸၢႆးတႆးႁဝ်း သမ်ႉၵဵၼ်ၵၢပ်ႈပၢၼ်မၼ်းၼႆႉ ပႅၵ်ႇပိူင်ႈၵႂႃႇမူတ်းၶႃႈယဝ်ႉ။ ၼၢင်းယိင်းသမ်ႉဝႆႉၶူၼ်ႁူဝ်ပွတ်း၊ ၵူၼ်းၸၢႆးသမ်ႉဝႆႉၶူၼ်ႁူဝ်ယၢဝ်း။ ၼၢင်းယိင်းသမ်ႉၼုင်ႈၵူၼ်ႁူဝ်ပွတ်း ၼုင်ႈၵူၼ်ပွတ်း၊ မႄႈယိင်းသမ်ႉ မၼ်းပဵၼ်ၵူၼ်းၸၢႆးသမ်ႉၼုင်ႈၵူၼ်ယၢဝ်း ယၢဝ်းပႆႇဝႃႈယၢဝ်း ပေႃးယဵပ်ႇပႃးသူၼ်ၶႃႈ။ မၼ်းပဵၼ်ၵၢပ်ႈသင်လႃႇၼႆ ၵၢပ်ႈပၢၼ်တေႃႈလဵဝ်ၼႆႉ မၼ်းမိူၼ်ၼင်ႇဝႃႈ မၢၵ်ႇႁႃႈလႄႈမၢၵ်ႇၸွၵ်း မႃးၵပ်းၵၼ်ၵေႃႈ မၼ်းတေပဵၼ်မၢၵ်ႇၸွၵ်းၵူၺ်း။ ၵၢပ်ႈၼၢပ်ႇၵပ်းလႄႈ ၵူၼ်းႁဝ်းၶႃႈၼႆႉ ဢၼ်ၶွင်ႇလႄႈဢၼ်လႅင်ၵေႃႈ တိုၼ်းတေၵပ်းႁႄၼုင်ႈၵၼ်ယူႇၵူၺ်း။ ပေႃးတေဝႃႈတႄႉ ၵႂၢမ်းႁဝ်းၶႃႈၼႆႉ ပီႈၼွင်ႉႁဝ်းသေ ပီႈၼွင်ႉၸၢဝ်းၸိူဝ်းၶိူဝ်းပိူၼ်ႈၸႂ်ႈၶႃႈ။ ၶိူဝ်းပိူၼ်ႈၵေႃႈပဵၼ်ၶိူဝ်းႁဝ်း ၶိူဝ်းႁဝ်းၵေႃႈပဵၼ်ၶိူဝ်းပိူၼ်ႈ။ ၼႂ်းၵမ်ႇၽႃႇလူင်ၼႆႉ ၵႂၢင်ႈတၢၼ်ႇလႂ် ၵူၼ်းႁဝ်းၶႃႈၼမ်တၢၼ်ႇလႂ်ၵေႃႈ မီးၽူႈယိင်းလႄႈၵူၼ်းၸၢႆးၵူၺ်း။ ပၢၼ်ဢၼ်ၵမ်ႇၽႃႇလွင်ႈသဵဝ်ႈလႄႈ ဢၼ်ပဵၼ်ၶုၼ်ၽီၶုၼ်သၢင်ၶဝ်ၸဝ်ႈ ၽြႃးပျႃႇတိၵ်ႈလူင်းမႃးၼႆႉ ဝႆႉၽူႈယိင်းလႄႈၵူၼ်းၸၢႆး ဝႆႉတူဝ်ပေႃႈလႄႈတူဝ်မႄႈၵူၺ်း။ ၽႄႈမႃးၼမ်တဵမ်ဝၢၼ်ႈတဵမ်မိူင်းၼႆႉ ႁဝ်းၶႃႈပဵၼ်ၶိူဝ်းလဵဝ်ၵၼ်ၵူၺ်းၶႃႈ။ ၵူၺ်းယႃႇပဵၼ်ၶိူဝ်းလဵဝ်ၵၼ် ဢၼ်ဝႃႈၼၼ်ႉ ႁဵတ်းႁိုဝ်လႄႈၼႆ သမ်ႉဝႃႈ ႁိမ်ၵႂၢမ်းပိူၼ်ႈလၢတ်ႈဢမ်ႇၸႂ်ႈ ႁိမ်ၶူဝ်းပိူၼ်ႈၼုင်ႈဢမ်ႇၸႂ်ႈၶႃႈ။ ပေႃးဝႃႈတႄႉ ပေႃးတေလၢတ်ႈၵႂၢမ်း ပီႈၼွင်ႉၽၢႆႇမၢၼ်ႈသမ်ႉ ပေႃးလၢတ်ႈ လူဝ်ႇလၢတ်ႈႁႂ်ႈမၼ်းပွင်ႇပွင်ႇ၊ လၢတ်ႈၵႂၢမ်းတႆးႁဝ်းၼႆၵေႃႈ လူဝ်ႇလၢတ်ႈႁႂ်ႈမၼ်းၸႂ်ႈၸႂ်ႈ သိုဝ်ႈၶႃႈလႄႈ ၼႆတႄႉ လူဝ်ႇလႆႈဝႃႈၶႃႈၼႃႇ။ သင်ပဵၼ်တႄႉ ၶႃႈၶႂ်ႈဝူၼ်ႉမႄး ႁႂ်ႈဢၼ်ပဵၼ် ၼၢင်းယိင်းတႆးႁဝ်းၵေႃႈ ႁႂ်ႈမေႃႁူႉဝႃႈ ဢေႃႈ ပၢၼ်ပူႇပၢၼ်ၼၢႆးႁဝ်းၼႆႉ ၵိၼ်ထူဝ်ႇၼဝ်ႈတႆး ၼုင်ႈၶူဝ်းတႆး ႁၵ်ႉၸိူဝ်ႉတႆး လၢတ်ႈၵႂၢမ်းတႆး သွၼ်လိၵ်ႈတႆးလူင် ႁဵတ်းသင်ပၢၼ်ႁဝ်းသမ်ႉမႃးၼုင်ႈၵူၼ်ႇႁူင်ယွင်ႈၼႆႉ ႁဝ်းဢမ်ႇလိူင်ႈၵႂႃႇႁႃႉၼႆ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈဝူၼ်ႉတႄႉတႄႉ ဢၼ်ပဵၼ်ၼၢင်းယိင်းႁဝ်းၵွၼ်ႇၼႃႇ။ ဢၼ်ပဵၼ်ၵူၼ်း ဢၼ်ပဵၼ်ၸၢႆးတႆးႁဝ်း ဢမ်ႇတၢင်ႇသဵင်ႈၼႆႉ ၶႂ်ႈဝူၼ်ႉထႅင်ႈလွင်ႈၼိုင်ႈ ႁဵတ်းသင်ၶူၼ်ႁူဝ်ႁဝ်းၼႆႉ လမ်မႃးယူႇလီလီ ၽၢႆႇၼႃႈသမ်ႉမႃးယွမ်းဢၼ်လႅမ်ထႅင်ႈ ႁႃႉ ဢၼ်ပဵၼ်ၸိၵ်းၼႆႉ သမ်ႉဢၼ်ၽိူၵ်ႇမႃးသႂ်ႇထႅင်ႈဢိတ်း တၢင်းၵွင်ႇၵေႃႉၼႆႉ လူဝ်ႇဝီလူင်းသိုဝ်ႈသိုဝ်ႈ သမ်ႉမႃးဢဝ်ဝီမႃးတၢင်းၼႃႈႁႂ်ႈၼႆၶႃႈၼေႃႈ။ ၶႃႈလႆႈႁၼ်မႃးၼႆႉ ၵမ်းၼႆႉ ၶူၼ်ႁူဝ်ၼိုင်ႈၵေႃႉ ႁူဝ်ၼိုင်ႈလုၵ်ႈၼႆႉ ပဵၼ်ၵႂႃႇႁႃႈသၢင်ႈယဝ်ႉၶႃႈ။ ၵမ်းၼႆႉ သမ်ႉၶၼ်တေလႆႈႁႄႉသဵၼ်ႈတႃႇလႃႇၼႆႉ တေလႆႈႁႄႉဝူၼ်ႉၼႆႉ ပေႃးမႃးဝူၼ်ႉတႄႉ ၼွင်ႉၸၢႆးႁဝ်းၶဝ်သႅပ်ႇမၢၵ်ႈ ပီႈယႂ်ႇႁဝ်းၶဝ်သႅပ်ႇမၢၵ်ႈ ၶႂ်ႈၶိုတ်းၵၢပ်ႈၶႃႈ။ ၵူၺ်းဝႃႈ ၶိုတ်းၵၢပ်ႈဢၼ်ဝႃႈၼၼ်ႉ ပေႃးၼင်ႇႁိုဝ်ၼင်ႇႁဝ်းၶႂ်ႈၶိုတ်းၵၢပ်ႈ လၢတ်ႈၵႂၢမ်းႁင်းၵေႃႈ ႁႂ်ႈမၼ်းပီႈပီႈ ႁႂ်ႈမၼ်းပွင်ႇပွင်ႇၶႃႈ။ လၢတ်ႈၵႂၢမ်းတႆးႁဝ်းၼႆႉၵေႃႈ ယႃႇပေႁႂ်ႈလေႃးၵႂၢမ်းပိူၼ်ႈ၊ လၢတ်ႈၵႂၢမ်းပိူၼ်ႈ ယႃႇႁႂ်ႈပႃးၵႂၢမ်းႁဝ်းၶႃႈ။ သင်ၸိူဝ်ႉ ပေႃးဝႃႈၵႂၢမ်းမၢၼ်ႈ သမ်ႉမႃးၼမ်လႄႈ ၵႂၢမ်းၶႄႇမႃးသျႃးပတႄႉ မၼ်းပႆႇပဵၼ်ၶႃႈၼႃႇ။ တေလၢတ်ႈၵႂၢမ်းၶႄႇ မိူဝ်ႈၼႆႉၼႆႉၵေႃႈ ၶႃႈတေမႃးၵႂၢမ်းၶႄႇတင်းဝၼ်းၶႃႈ။ ၸွင်ႇတေလႆႈၶႃႈ၊ သၢမ်ၶမ်းလႆႈတိုၼ်းလႆႈၶႃႈ။ တႅမ်ႈလိၵ်ႈၶႄႇၵေႃႈ လိၵ်ႈၶႄႇၶႃႈႁူႉၶႃႈ၊ ၵူၺ်းဝႃႈၶႃႈႁူႉပဵၼ်လိၵ်ႈၶႄႇၵေႃႈ ၶႃႈဢမ်ႇမေႃတႅမ်ႈ။ လိၵ်ႈပီႈၼွင်ႉမၢၼ်ႈၼႆႉၵေႃႈ သၢမ်ၶမ်းႁူႉၶႃႈ၊ ၵူၺ်းၵႃႈဝႃႈဢမ်ႇမေႃ ႁူႉဝႃႈမၼ်းပဵၼ်လိၵ်ႈမၢၼ်ႈၶႃႈၼႃႇ။ လိၵ်ႈထႆးၼႆႉၵေႃႈ ၶႃႈႁူႉယူႇ ၵူၺ်းၶႃႈဢမ်ႇမေႃ။ ၵွပ်ႈသင်လႄႈဝႃႈၼႆ ႁဝ်းၶႃႈပဵၼ်တႆးယဝ်ႉ ႁၼ်ဝၢၼ်ႇမႃး ပဵၼ်တႆး ႁႂ်ႈမေႃၼုင်ႈၶူဝ်းတႆး မေႃလိၵ်ႈတႆး ႁပ်ႉၵႂၢမ်းတႆး ၼေႃႈ။ တႆးႁဝ်းၶႃႈၼႆႉ ၵႃႈၶၼ်ယႂ်ႇၵႃႈႁိုဝ်လႃႇၼႆ ၵမ်းၼႆႉ ထွမ်ႇဢဝ်လီလီၶႃႈၼႃႇ။ သိုဝ်ႈၵၼ်ဢဝ်ၶႃႈၼႃႇ ဢၼ်ၶႃႈ တွႆႇၵၼ် တွႆႇၵၼ်ၼႆႉ မၢဝ်ႇၶၢဝ်တႆး မိူဝ်ႈၵႆႈၽၢၼ်ႇမိူဝ်ႈၵၼ် ၵမ်းၶႃႈ ယႃႇၼႆႉ တွႆႇၶႃႈ။ ထွမ်ႇဢဝ်လီလီၶႃႈၼႃႇ။ ထွမ်ႇလီလီၶႃႈၼႃႈ ပီႈမၢဝ်ႇတႆးၶႃႈ။ ဢၼ်ပဵၼ်ၸၢႆးလၢဝ်ၶိူဝ်းၼႆႉ ပဵၼ်ၽူႈသရေႇမၼ်းၵူၺ်းၶႃႈၼႆႉၼႃႈ၊ ပဵၼ်တၢင်းတူဝ်ၵူၺ်းၶႃႈ။ ၶႃႈတေဝႃႈထိုင်တီႈတႃႇၶဝ်တင်းမူတ်းၶႃႈၼေႃႈ။ ၼႆ ပေႃးဝႃႈတႄႉၼေႃႈ။ လွင်ႈဢၼ်ၶူဝ်းၼုင်ႈတၢင်းဝႆၵႂၢမ်းလၢတ်ႈ ၵူႈၸိူဝ်ႉၵူႈလွင်ႈ ၸၢႆးလွင်ႈၶိူဝ်း ယႃႇပေၼႄးၼွင်ႉသၢမ်ၶမ်းၶႃႈ။ ပေႃးဝႃႈပီႈၶႂ်ႈဝႃႈၼႆ ၼွင်ႉယိင်းၶဝ်ၵေႃႈ တေဢမ်ႇလႆႈသလမ်၊ ပီႈၼၢင်းၶဝ်ၵေႃႈ တေဢမ်ႇလႆႈသလမ်၊ ၼွင်ႉၸၢႆးၵေႃႈ တေဢမ်ႇလႆႈသလမ်၊ ပီႈယႂ်ႇၶဝ်ၵေႃႈ တေဢမ်ႇလႆႈသလမ်။ မၼ်းပဵၼ်ဝူၼ်ႉမေးၸိူဝ်ႉၶိူဝ်းတႆးႁဝ်း ဢၼ်သၢမ်ၶမ်းလၢတ်ႈတူဝ်လဵဝ်ၼႆႉ တေလႆႈဝူၼ်ႉမေးၸိူင်ႉႁိုဝ်လႃႇၼႆ ၶတ်းၸႂ်လႄႈ ၶတ်းၸႂ်ႁႂ်ႈမႂ်ႇသုင်ၼႆၼႃႇ။ ပေႃးဢမ်ႇၶတ်းၸႂ် ၸဝ်ႈဢမ်ႇယွင်ႈၶွင်ဢမ်ႇၵႃး ၼေႃႈ ၸဝ်ႈဢမ်ႇယွင်ႈၼႆႉ ၶွင်ဢမ်ႇၵႃးၶႃႈ။ ႁိုဝ်ၶႃႈလႄႈ ၽွင်းယၢမ်းသင်ပႅင်းမၼ်းၼင်ႇဝႃႈ သၢမ်ၶမ်းမႃး ပျႃႉၸၢတ်ႈပျႃႉသႅင်ဢဝ် တေႃႈလဵဝ်ၼႆႉၵေႃႈ ပေႃးၵေႃႉၼိုင်ႈယုၵ်ႉတၢင်းသၢႆႉ ၵေႃႉၼိုင်ႈယုၵ်ႉတၢင်းၶႂႃၼႆ ယႃႇပေၶူဝ်ၶႃႈ။ ၽဵင်ႇလႄႈဝႃႈ ယႃႇပေၶူဝ်လႃႈ ႁဝ်းလူဝ်ႇဝူၼ်ႉမေးၶႃႈ။ ပေႃးႁဝ်းသႄႉၼႄးၼႆ ၶွင်ႁဝ်းၶႃႈၼႆႉ တူၵ်းတႅမ်ႇၶႃႈဢေႃႈ။ တေၶတ်းၸႂ် ဝၼ်းၼိုင်ႈမႃးတႄႉ ၶဝ်တေယုၵ်ႉၽၢၵ်ႇလဵဝ်ၵၼ်မူတ်းယူႇယူႇၼႆ တႆးႁဝ်းၶႃႈၼႆႉ ႁႂ်ႈဢွၼ်ၵၼ်မေႃယုၵ်ႉၽၢၵ်ႇၶဝ် ဢတၢင်းသေၵမ်းၼႆ သမ်ၶၼ်ပၼ်ယင်းၸႂ်ၸိူင်ႉၼႆၶႃႈ။ ယႃႇပေၼုင်ႈၶူဝ်းပိူၼ်ႈၼႆ ဢမ်ႇၸႂ်ႈၶႃႈ မီးတီႈမၼ်းၶႃႈ။ ယႃႇပေလၢတ်ႈၵႂၢမ်းပိူၼ်ႈ ဢမ်ႇၸႂ်ႈၶႃႈ လူဝ်ႇလၢတ်ႈႁႂ်ႈမီးတီႈမၼ်း။ ယႃႇပေလၢတ်ႈလိၵ်ႈပိူၼ်ႈ ယႃႇပေသွၼ်လိၵ်ႈပိူၼ်ႈ ၸႂ်ႈႁႂ်ႈမီးတီႈမၼ်း။ ႁဝ်းႁၵ်ႉၸိူဝ်ႉၶိူဝ်းႁဝ်း ႁဝ်းႁၵ်ႉၽဵင်ႇထုင်း ၶူဝ်းၼုင်ႈၶူဝ်းဝႆႁဝ်းၼႆၶႃႈ။ တီႈသမ်ႉမႃးလွၼ်ႉႁႂ်ႈသႂ်ႇၸႃႉသႂ်ႇသွင်ႇဝႆႉၵေႃႈ မိူဝ်ႈၽုၵ်ႈႁဝ်းတေလႆႈၶိုၼ်းသၢၵ်ႈၶိုၼ်းၼုင်ႈၶိုၼ်းၼႆ ၶူဝ်းၸဝ်ႈၵဝ်ႇဢိူဝ်ႈၼႆႉ ၸဝ်ႈၵဝ်ႇၼႆႉပဵၼ်တႆး ၸဝ်ႈၵဝ်ႇႁၵ်ႉၶိူဝ်းတႆး ၶဝ်ႈၼဵဝ်တႆးၼႆႉ ဢမ်ႇၵိၼ်ၵူႈဝၼ်းၵေႃႈ ႁႃႈဝၼ်းႁႂ်ႈၵိၼ်ၼိုင်ႈပွၵ်ႈၶႃႈ။ တၢမ်ၶမ်းၶႂ်ႈဝႃႈၼႆၶႃႈ။ တႆးလၢဝ်ၶိူဝ်း ၵၢင်ၸႂ်သမ်ႉမီးၸိူင်ႉႁိုဝ် ၶိုၼ်းလၢတ်ႈၼႄထႅင်ႈၵမ်းၼိုင်ႈလႄႈ ၽၢဝ်ႇတႆးၶဝ်ပႆႇပွင်ႇလီၼႆဝႃႈၼေႃႈ။ ၸွမ်းယဝ်ႉ ၸွမ်းယဝ်ႉ ၼွင်ႉယိင်းသၢမ်ၶမ်း ၸွမ်းၼင်ႇ ဢၼ်ၼႂ်းၵၢင်တွင်ႉႁွင်ႈၽႂ် ၼွင်ႉယိင်းသၢမ်ၶမ်း ၶႂ်ႈသႄႉၶႂ်ႈၼႄး ဢၵျၢင်ႉဢၼ်မၢဝ်ႇတႆးၶဝ်ၼၼ်ႉၼႆၵေႃႈ ၼွင်ႉယိင်းသၢမ်ၶမ်း သွၼ်ၵိၼ်ၼမ်ႉယႃႈသၢင်ႇႁၢင်ႈၸႂ် တွၼ်ႈတႃႇ ဢၼ်ႁဝ်းၵေႃႉပဵၼ်ၸၢႆးလၢဝ်ၶိူဝ်း ၶႂ်ႈသႄႉၶႂ်ႈၼႄး ဢၵျၢင်ႉသၢဝ်တႆးတႄႉ ဢမ်ႇၸႂ်ႈ ၶႂ်ႈၽၢင်ႉတူဝ်ပၼ်သတိ ၸွမ်းၼင်ႇ ႁႂ်ႈၶိုၼ်းဝီႇရိယသေလႄႈ ႁႂ်ႈၶိုၼ်းမေႃႁၵ်ႉသႃပႅင်းၶိုၼ်း ၼိူဝ်ဢၼ်ၽဵင်ႇထုင်းၽႃႇသႃႇသႃႇသၼႃႇ ယဵၼ်ယေးၶူဝ်းတႆး ၵႂၢမ်းလၢတ်ႈလႄႈ လိၵ်ႈလၢႆးဢၼ်ႁဝ်းၼႆႉ လိူဝ်သေၼၼ်ႉဢမ်ႇၵႃး ၽွင်းယၢမ်းမိူဝ်ႈ ၵႂႃႇပႃႈၼႃႈပႃႈတႃ ၵူၼ်းထဝ်ႈၵူၼ်းၵႄႇ ႁႂ်ႈမီးသီႇလေႇၼႃႈတႃ ႁႂ်ႈမေႃၵူမ်ႈမေႃၵွမ်ႈ ႁႂ်ႈမေႃယူႇပဵၼ် ပူႇႁဵတ်းမႃး ယႃႇႁဵတ်းဝႆႉ ဝၼ်းၼႆႉၵေႃႈ ယႃႇႁႂ်ႈႁၢႆလၢႆ မိူဝ်းၼႃႈၶၢဝ်းပၢႆမႃးၼႆႉၵေႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼၼ်ႉ ပိူၼ်ႈဝႃႈ ပေႃးသႃႇသၼႃႇႁိူင်းၵေႃႈ မိူင်းၵတ်းယဵၼ်ၼႆၶႃႈၼႃႇၼေႃႈ။ ၼင်ႇႁိုဝ်ပေႃးတေ သႃႇသၼႃႇႁဝ်းၶႃႈႁိူင်း မိူင်းႁဝ်းၶႃႈ ပေႃးတေလႆႈၶိုၼ်ႈယႂ်ႇ မၢၵ်ႇႁူဝ်ၸႂ်ဢၼ် ၼိူဝ်ႉလိူတ်ႈၸၢဝ်းၸိူဝ်ႉၶိူဝ်းတႆးႁဝ်းၵူႈၵေႃႉ တေလႆႈမႂ်ႇသုင်ၼၼ်ႉၼႆ ၼွင်ႉယိင်းသၢမ်ၶမ်းဢိူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပီႈၶႂ်ႈထၢမ်တူၺ်း ၼွင်ႉယိင်းသၢမ်ၶမ်း တၢင်တူဝ်သၢဝ်တႆးဢၼ်ႁဝ်းသေ တွပ်ႇပၼ်ပီႈၼႆ ၸွမ်းၼင်ႇဢၼ်ပိူၼ်ႈဝႃႈ ဢမဵဝ်း ၶဝ်ႈၼဵဝ်ဢၼ်ႁဝ်းႁွမ်ႁွမ်ၼၼ်ႉ ၵူၺ်းၵႃႈ ပေႃးဝႃႈဢဝ်မႃးၵဝ်ၼဝ်ႈ ဢဝ်မႃးသမ်ႉၵိၼ် ဢၼ်ပဵၼ်ၶီႈပႃၼဝ်ႈတမ်ႇလၢၼ်ႇၼၼ်ႉ ၸွင်ႇမၼ်းမဵၼ်ၶႅဝ်ႁိုဝ်ၼႆ ၼွင်ႉယိင်းသၢမ်ၶမ်း တွပ်ႇပၼ်ပီႈလူး။ လွင်ႈဢၼ်ပီႈထၢမ်မႃးဝႃႈ ၶေႃႈထၢမ်တႄႉမီးယဝ်ႉၶႃႈ ၼႆႉပဵၼ်ၶေႃႈတွပ်ႇ။ ႁဵတ်းသင်ဝႃႈ ပီႈပဵၼ်လုၵ်ႈတၢင်းၵႄႈ ၼွင်ႉပဵၼ်သလေးၵေႃႈ ၽၢတ်ႇမၼ်းၶႃႈလႄႈ ၶႃႈၼႃႈ။ ၵမ်းၼႆႉ လွင်ႈဢၼ်ဝႃႈ ၶဝ်ႈၼဵဝ်ၼႆႉ တမ်မႃးပဵၼ်သၢၼ်ၶဝ်ႈၼဵဝ်ယဝ်ႉ သမ်ႉမႃးၼိုင်ႈႁွမ်ႁွမ်တၢၼ်ႇၼႆႉ ၵႂႃႇၵပ်းၶီႈပႃၼဝ်ႈၼႆႉ ဢရသႃႇမၼ်း တၢင်းဝၢၼ်မၼ်း ၸွင်ႇမၼ်းမိူၼ်ၸိူင်ႉႁိုဝ်လႃႇၼႆ ၶူမ်ယူႇၶႃႈဢေႃႈပီႈ။ ၶူမ်ယူႇသေလၢႆတႃႉၵေႃႈၼႆ ၶူမ်ၶီႈပႃၼႆႉ ပိူၼ်ႈဝႃႈမၼ်းဝၢၼ်ႁႄႈလီဝႃႈၼႆၶႃႈဝႃႈၼေႃႈ။ ႁိုဝ်လႄႈဝႃႈဝၢၼ်ႁႄႈလီလႃႇၼႆ လီၼႆႉတႄႉ မၼ်းၵႃႈပဵၼ်မၼ်းၶႂ်ႈလီၶႃႈယဝ်ႉ။ ၼိုင်ႈမၼ်းလီ ပိူၼ်ႈဝႃႈမၼ်းငိူဝ်ႈဝႃႈၼႆၶႃႈဝႃႈၼေႃႈ။ ၵူၼ်းလီပိူၼ်ႈႁွင်ႉၵူၼ်းငိူဝ်ႈၶႃႈ၊ ၵူၼ်းလွင်ႈသိူဝ်းပိူၼ်ႈႁွင်ႉဝႃႈမၼ်းၵတ်းၶႃႈၼႃႇပီႈဢိူၺ်း။ တႃႇပၢၼ်တေႃႈလဵဝ်ၼႆႉ ၼွင်ႉယိင်းတေလၢတ်ႈၼႄ လွင်ႈဢၼ်ပီႈဝႃႈ ဢဝ်ၶဝ်ႈၼဵဝ်မႃးၸမ်ႈတူၺ်းၶီႈပႃၼႆႉ မၼ်းဝၢၼ်ယူႇႁႃႉ ၶီႈပႃၼဝ်ႈဝႃႈ ဢမ်ႇဝၢၼ်ၶႃႈ။ ဢမ်ႇဝၢၼ်ၵေႃႈ ၵွပ်ႈသင်လႄႈဝႃႈၼႆ ၸမ်ႈတူၺ်းယူႇဢိတ်းဢိတ်း ဢမ်ႇၸမ်ႈယႃႇပေႁႂ်ႈဝႃႈ ဢၼ်ပီႈဝႃႈၼႆႉ ၵူၺ်းၵႃႈဝႃႈ ၸမ်ႈႁႃ ၸမ်ႈႁႃ ပေႃးၸမ်ႈႁႃယဝ်ႉ ယႃႇပေႁႃၸမ်ႈၶႃႈ ၸွင်ႇပွင်ႇၶႃႈ ဢၼ်ၶႃႈလၢတ်ႈၼႆႉ ပေႃးၸမ်ႈႁႃယဝ်ႉ ႁႃၸမ်ႈၼႆၼႆႉ ဢမ်ႇမီးပုၼ်ႈတႃႇႁဝ်း ၼမ်ႉတွၼ်းႁဝ်းၶႃႈ တေလႆႈၵိၼ်ဝၼ်းသၢမ်တႃႇၼႆႉ တေလႆႈၵိၼ်တႃႇ 3 ဝၼ်းၼႆႉ ဢၼ်ဝႃႈၼၼ်ႉတႄႉ မိူၼ်ၼင်ႇၼွင်ႉယိင်းတႄႉဝႃႈ ဢမ်ႇႁပ်ႉၶၢမ်ႇၶႃႈပီႈ။ ၶဝ်ႈၼဵဝ်ၼႆႉ ႁူႉယူႇဝၼ်းလဵဝ် မႃးၸမ်ႈၺႃးၶီႈပႃၼဝ်ႈၼႆႉ မၼ်းၶူမ်ၼႆ ၼွင်ႉယိင်းဢမ်ႇၶႂ်ႈၵိၼ်ၶႃႈ။ ၵူၺ်းၵႃႈ ၼွင်ႉယိင်းသမ်ႉတေထၢမ်တူၺ်းထႅင်ႈၶေႃႈၼိုင်ႈ ပီႈထၢမ်မႃးယဝ်ႉ ၼွင်ႉယိင်းပဵၼ်သလေးၶႃႈၼႃႇ။ ပီႈထၢမ်မႃးလွင်ႈၶဝ်ႈၼဵဝ်လႄႈၶီႈပႃၼဝ်ႈ ၼွင်ႉယိင်းသမ်ႉတေထၢမ်ထႅင်ႈ ဢၼ်ပဵၼ်ထူဝ်ႇၼဝ်ႈၼႆၵမ်းၼႆႉၼေႃႈ။ ထူဝ်ႇၼဝ်ႈႁဝ်းၼႆႉ မဵဝ်းပိူၼ်ႈၵမ်ႉၸၢင်ႈလႃႇၼႆ ပိူၼ်ႈဝႃႈ တၢင်းမႆႈၶဝ်ႈထူဝ်ႇၼဝ်ႈပဵၼ်ၼိူဝ်ႉ တၢင်းပိူၼ်ႈဝႃႈ ထုင်ႉၸမ်တႆးႁဝ်း ႁဵတ်းသင်ထူဝ်ႇၼဝ်ႈၼႆႉ မၼ်းတေလႆႈၵမ်ႉႁၢင်ႈလႃႇ ပေႃးမႃးၶႃႈၼမ်ႉမၼ်းဢွၼ်ႇႁေ မႃးၵပ်းၵိၼ်ၶဝ်ႈၼဵဝ်ႁဝ်း ၽၵ်းမီႇဢၼ်ႁဝ်းသႂ်ႇႁေၼေႃႈ ၽၵ်းမီႇလႅင် ၽၵ်းမီႇၽိူၵ်ႇဢွၼ်ႇ မၢၵ်ႇၽဵတ်းဢွၼ်ႇသႂ်ႇ ၵိူဝ်ၽွင်ႈဝၢၼ်သႂ်ႇၼႆႉ ၵိၼ်မိူဝ်ႈမၼ်းဢုၼ်ႇလႄႈ ဝၢၼ်ၼႃႇ ပေႃးတၢမ်ၶမ်း လႄႈ ၵိၼ်သၢမ်ၵမ်းလႄႈ ဢိမ်ႇတင်းဝၼ်းဢႃႈ။ ၵူၺ်းၵႃႈဝႃႈ ႁူႉယူႇ မၼ်းပဵၼ်ထူဝ်ႇၼဝ်ႈ မၼ်းဢၢပ်ႈၶဝ်ႈၼဵဝ် ႁဵတ်းသင်ပီႈသမ်ႉၵႂႃႇသိုဝ်ႉၶဝ်ႈၸဝ်ႈ ဢၼ်ယႂ်ႇၶႃႈၶႃႈ ပႃးမႄႈယိင်းပၵ်းသၢႆးဢၼ်ႁေ သမ်ႉမႃးထူဝ်ႇၼဝ်ႈၽွင်ႈ ႁဝ်းႁူတ်းလႆႈ ပဵၼ်ၵႃႈပဵၼ် မၼ်းၶႂ်ႈၵဝ်ထူဝ်ႇၼဝ်ႈယူႇတီႈ ၶဝ်ႈၶႅင်မႃးယူႇတီႈၼၼ်ႉၶႃႈၼႃႇ မၼ်းၶဝ်ႈၵၼ်လႆႈၶႃႈ။ ဢဝ်ၼမ်ႉမႃးၶႂ်ႈၵေႃႈ မၼ်းၼမ်ႉယူႇတီႈ ထူဝ်ႇၼဝ်ႈယူႇတီႈ ၶဝ်ႈၶႅင်ယူႇတီႈၶႃႈ မႃးႁိၼ်မၼ်းယူႇတီႈ ဢၼ်ၼႆႉ ဢမ်ႇၵွပ်ႈသင်လႄႈ ႁူႉယူႇ ထူဝ်ႇၼဝ်ႈမၼ်းဢၢပ်ႈၶဝ်ႈၼဵဝ်ၼႆႉ ပီႈသမ်ႉၵႂႃႇသႂ်ႇၼႃႈၶဝ်ႈၶႅင်ၶႃႈလႃႈ။ ယဝ်ႉ ၼွင်ႉယိင်းၸၢင်ႈ ၶႃႈ မိူၼ်ၸိူင်ႉၼင်ႇၼွင်ႉထၢမ်မႃးၼၼ်ႉၼႆ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈ ထူဝ်ႇၼဝ်ႈၼၼ်ႉၼႆ မၼ်းလႅပ်ႈၵၼ်တင်း ၶဝ်ႈၼဵဝ်ႁွမ်ႁွမ်မၼ်းႁဝ်းၼၼ်ႉ ယွၼ်ႉပိူဝ်ႈသင်လႄႈ ၸၢႆးသမ်ႉၵႂႃႇ ဢဝ်ၽွၵ်းလေႃး ၶဝ်ႈၸဝ်ႈယႂ်ႇယႂ်ႇဢွၼ်ႇၸိူဝ်းၼၼ်ႉၼႆ ၼွင်ႉယိင်းၸၢင်ႈ ၶႃႈ မိူဝ်ႈတွၼ်ႈတႃႇၽၢႆႇပီႈတႄႉၵေႃႈ တေဢမ်ႇပႃးၼႆ ၸွမ်းၼင်ႇ မၢင်ၽဝ်ႇ မၢင်လွင်ႈ မၢင်ၵေႃႉ မၢင်ၵူၼ်း မၢင်ၽဝ်ႇပဵၼ်ယွၼ်ႉပိူဝ်ႈ ပၢႆးမၢၵ်ႈမီးဢၼ်ႁဝ်းဢမ်ႇတဵမ်ထူၼ်ႈလႄႈ ၸင်ႇဝႃႈလႆႈႁဵတ်းၵႂႃႇၸိူင်ႉၼၼ်ႁိုဝ်ၵေႃႈ ဢမ်ႇႁူႉယဝ်ႉ ၼွင်ႉယိင်းၸၢင်ႈၶႃႈ။ ဢၼ်လွင်ႈဝႃႈ ပၢႆးမၢၵ်ႈမီးယုပ်ႈယွမ်းၼႆႉ သမ်ႉပဵၼ်ပုၼ်ႈၽွၼ်းၽႂ်ၼႆ ၼွင်ႉတၢမ်ႇၶမ်း တေၶိုၼ်းထၢမ်တူၺ်းၶႃႈ။ ၵွပ်ႈဝႃႈ ၵူၼ်းႁဝ်းၼႆႉ ပေႃးၶႃဢမ်ႇၶႅင် ယႃႇၶတ်းၼမ်ႉသဵဝ်ႈ။ ပဵၼ်ၸၢႆးတႆးၼိုင်ႈၵေႃႉ ပဵၼ်ၵူၼ်းၸၢႆးၼိုင်ႈၵေႃႉ တေတူၵ်းၼႃႈႁိူၼ်းတႃယေးမႃးၼႆႉ ပေႃႈမႄႈတၢင်းမီးသဵမ်ႇမီးသေ ၶႂ်ႈတႄႇၼႃႈႁိူၼ်းတႃယေး ၶႂ်ႈလႆႈလုၵ်ႈၶႂ်ႈလႆႈမေး။ ပေႃႈမႄႈႁဝ်းမီး ၵၢၼ်ၶၢႆၶူၵ်ႉၶၢႆသၢၵ်ႇ ၵၢၼ်ၶၢႆမေႃႈၶၢႆဢႅင်ႇ ၵၢၼ်ၶၢႆဝူဝ်းၶၢႆၵႂၢႆး ၵၢၼ်ပွင်ငိုၼ်းပွင်ၶမ်း ၵမ်ႉႁိူၼ်းၵမ်ႉယေး ဢဝ်ပၼ်လုၵ်ႈၸၢႆး ပေႃးလႆႈလုၵ်ႈလႆႈမေးယဝ်ႉၼႆ ႁဵတ်းသင်လႄႈ ပေႃႈမႄႈမီးပုၼ်ႈၽွၼ်းၼိူဝ်လုၵ်ႈၸၢႆးယဝ်ႉ လုၵ်ႈၸၢႆးဢဝ်မေးသမ်ႉမီးပုၼ်ႈၽွၼ်းၼိူဝ်လုၵ်ႈၼိူဝ်မေးလႃႇ ဝႃႈၼၼ် တၢမ်ႇၶမ်းတေထၢမ်တူၺ်းထႅင်ႈၼႃႇ။ ၵွပ်ႈသင်လႄႈ ဢၼ်ၼၼ်ႉ ပေႃးထိုင်လႄႈဝႃႈ ၵွပ်ႈဝႃႈ ဢၼ်ၼႆႉၵႂႃႇၵပ်း ဢဝ်ၶဝ်ႈ ဢဝ်ထူဝ်ႇၼဝ်ႈဢၼ်ႁႂ်ႈလႄႈ ၵႂႃႇၵပ်းၶဝ်ႈယၢႆးၼၼ်ႉ ၵွပ်ႈသင်ၼၼ်ႉဝႃႈၼၼ်ႉ ၵွပ်ႈဢမ်ႇမီးငိုၼ်းမီးၶမ်းၼႆ ပဵၼ်ပုၼ်ႈၽွၼ်းၵေႃႉၸၢႆးၶႃႈ။ ႁဝ်းပဵၼ်ၸၢႆးဢႃႇၸႃႇၼီႇၵေႃႉၼိုင်ႈယဝ်ႉလူး ႁဵတ်းသင်ဝႃႈ ယိင်းပဵၼ်ၽၢႆ ၸၢႆးပဵၼ်ၼမ်ႉ ဢၼ်ၼႆႉတႄႉ ဢမ်ႇမီးသုၵ်း ပဵၼ်ပုၼ်ႈၽွၼ်းႁဝ်းၼၢင်းယိင်း၊ ဢမ်ႇမီးသၢၼ် ပဵၼ်ပုၼ်ႈၽွၼ်းသူၵူၼ်းၸၢႆး။ ၵူၺ်းၵႃႈဝႃႈ ၼင်ႇႁိုဝ် သၢၼ်ၵေႃႈ ပေႃးတေတဵမ်ၼႂ်းႁိူၼ်း၊ သုၵ်းၵေႃႈ ပေႃးတေတဵမ်ၼႂ်းမေႃႈ၊ ႁဝ်းပဵၼ်ပေႃႈမႄႈလုၵ်ႈဢွၼ်ႇယဝ်ႉၶႃႈလူး။ ဢၼ်ၼႆႉ ငိုၼ်းၶမ်းဢၼ်ဝႃႈၼၼ်ႉ မီးပၢႆမႆႉ ၽႂ်ၵႆႉၵေႃႈ မၼ်းမီး။ ဢမ်ႇၸႂ်ႈလႄႈဝႃႈ မၼ်းတေဢွၵ်ႇမႃး၊ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉ ၵိူတ်ႇမႃးပၢၼ်ၵမ်းလဵဝ် ဢမ်ႇၸႂ်ႈ၊ ပေႃးၵိူတ်ႇမႃးၵေႃႈ လိူဝ်မေႃၵျႃႇမေႃႁႃ ပုၼ်ႈၽွၼ်းမီးၼိူဝ်သူၵေႃႉၸၢႆးလႄႈ ၸွင်ႇထိုင်တီႈဝႃႈ ၶမ်ႈပေႃးလႆႈဢဝ် ထူဝ်ႇၼဝ်ႈဢၼ်ႁႂ်ႈလႄႈ ဢွႆၶဝ်ႈယၢႆႈ ယဝ်ႉၵေႃႈ လိူဝ်ၼၼ်ႉ ၵွပ်ႈသင်လႄႈ ပီႈဝႃႈ ၵွပ်ႈငိုၼ်းၵွပ်ႈၶမ်းၼႆ ၶႃႈဢမ်ႇၶႅင် ယႃႇၶတ်းၼမ်ႉၸႅဝ်ႈၼႆ သၢင်ႇၶမ်း ၶႂ်ႈဝႃႈၼႆၶႃႈ။ ယဝ်ႉ သၢင်ႇၶမ်းဢိူၺ်း ဢၼ်ၼၼ်ႉၵေႃႈ ၸႂ်ႈယူႇ သၢင်ႇၶမ်းဝႃႈ ၵူၺ်းၵႃႈ သၢင်ႇၶမ်းၵေႃႈ တေႁူႉထိုင်လိူဝ်သေပီႈယူႇဝႃႈ ၵူၼ်းမၢင်ၵေႃႉၼႆႉ ၵိူတ်ႇဢွၼ်တၢင်းငိုၼ်းၶမ်း၊ ၵူၼ်းမၢင်ၵေႃႉၼႆႉ ငိုၼ်းၶမ်းၵိူတ်ႇဢွၼ်တၢင်းဢိူၺ်း ၼွင်ႉယိင်းသၢင်ႇၶမ်းဢိူၺ်း။ ယွၼ်ႉပိူဝ်ႈ တွၼ်ႈၼင်ႇၸၢင်ႉသီႇတိၼ်တင်း ယွၼ်ႉပိူဝ်ႈဢမ်ႇမီးပိၵ်ႇသေ မေႃမိၼ်လႄႈ တင်းမေႃပလၢတ်ႈၼႆ တွၼ်ႈတႃႇၵူၼ်းၵေႃႉၼိုင်ႈ ပၢႆးမၢၵ်ႈမီးဢၼ်ဢမ်ႇတဵမ်ထူၼ်ႈသေ ၸူဝ်ႈၶၢဝ်းလႆႈၵိၼ် ထူဝ်ႇၼဝ်ႈ ဝၢၼ်ဝၢၼ်ဢွၼ်ႇ ၵပ်းၵၼ်တင်း ၶဝ်ႈယၢႆႈယၢႆႈၼၼ်ႉၼႆ ၼွင်ႉယိင်းသၢင်ႇၶမ်းဢိူၺ်း လွင်ႈဢၼ်ၼႆႉ ၽႂ်လႆႈလႃႇ ဝႃႈတေဢမ်ႇၶႂ်ႈမူၼ်ႈၶႂ်ႈပျေႃႇ၊ ၽႂ်လႆႈလႃႇ တေၶႂ်ႈသေႃႇႁေႃႇသေ ၵိၼ်ဢၼ်ဢမ်ႇဝၢၼ်သေ တေလႆႈလူင်းတွင်ႉ ၵူၺ်းၵႃႈ ဢမ်ႇလိူဝ်လႆႈ ယွၼ်ႉပိူဝ်ႈ ၽဵင်ႇပဵၼ်မႃးလႄႈၼႆ မႆႉၵွၼ်းၽိူၵ်ႇ တေႁၼ်သေတႃႉ ၵူၼ်းၵွၼ်းၵၢင် ဢမ်ႇႁၼ်ၼႆ ၵၢမ်ႇၵုသူဝ်ႇ ဢၼ်ဝႃႈၼႆႉ မၼ်းလူဝ်ႇတႄႉတႄႉ ၼွင်ႉယိင်းသၢင်ႇၶမ်း။ ပွင်ႇၸႂ်ယဝ်ႉၶႃႈၼႆႉ ပီႈၸၢႆးလၢဝ်ၶိူဝ်း ဢၼ်ၼႆႉ ၸွမ်းၼင်ႇဢၼ်ပဵၼ် လုင်းၸၢႆးထုၼ်းယဝ်ႉၶႃႈ ၽူႈပွင်ၵၢၼ်တင်းသဵင်ႈလႄႈ ဢၼ်ၽူႈႁၵ်ႉၸိူဝ်ႉၶိူဝ်းတႆးႁဝ်းၶႃႈတင်းသဵင်ႈ ၽွင်းယၢမ်းတေႃႈလဵဝ်ၼႆႉ မႃးသႄႉမႄးၸႂ်ၶႃႈ ၸၢႆးလၢဝ်ၶိူဝ်း ဝူၼ်ႉမႄးၶႃႈ ၽၢႆႇပီႈၼႆႉၵေႃႈ တူၵ်းၽၢၵ်ႇၼၼ်ႉ ၽၢၵ်ႇၼွင်ႉၵေႃႈ တူၵ်းၽၢၵ်ႇၼႆႉ ဝူၼ်ႉမႄးၵႆႉၼႃႇ ၼွင်ႉယိင်းႁဝ်းၶဝ် ၼွင်ႉၸၢႆးႁဝ်းၶဝ် ပီႈယႂ်ႇပီႈၼၢင်း ပီႈမုၼ်ပီႈၸၢင်းႁဝ်းၶဝ်တင်းသဵင်ႈ ဝၢႆးၸမ်ၶမ်းမိူဝ်းယဝ်ႉ ယႃႇပေႁၼ်ၽိတ်းသေၵမ်း။ ႁဵတ်းသင်လႃႇ ၸမ်ၶမ်းၼႆႉ ၼုင်ႈသိတ်ႉတႅၵ်ႇၵၢင်ၶၢင်ႈသေလႄႈ မၢင်ပွၵ်ႈမႃးၼႆႉ သိတ်ႉတႅၵ်ႇၶၢင်ႈယၢင်ႈဢမ်ႇလႆႈၼႆၼေႃႈ။ ပႆတၢင်းၵေႃႈ ပေႃးလႅဝ်တွင်ႉၼွင်ႉၵွၼ်ႇတၢင်းဢၼ်ၼၼ်ႉ ၵွပ်ႈသင် ၸမ်ၶမ်းၵေႃႈ ၶႂ်ႈၶိုတ်းၵၢပ်ႈၼႆၶႃႈၼႆႉ။ ၵူၺ်းဝႃႈ ၶႂ်ႈၶိုတ်းၵၢပ်ႈဢၼ်ၼၼ်ႉ ၶတ်းၸႂ်ႁႂ်ႈၶိုတ်းၵၢပ်ႈၼႆႉ ႁိူဝ်ႉၼႃႇၶႃႈ။ ဢမ်ႇမီးငိုၼ်းလႄႈ ၶဵၼ်ႁဵတ်းႁႂ်ႈပေႃးမီးငိုၼ်း ႁႂ်ႈပေႃးၼုင်ႈၶူဝ်းၼုင်ႈၽူင်းမႂ်ႇမိူင်းပဵၼ်ၼႆ ႁိူဝ်ႉၼႃႇၶႃႈ။ ဢဝ်မိူဝ်ႈၼႆႉၵႂႃႇ ၸမ်ၶမ်း တေဢဝ်ဢၼ်ပေႃႈမႄႈၸဝ်ႈၵျေးၸူးႁဝ်း ႁၢင်ႈႁႅၼ်းဝႆႉပၼ်ၵူၺ်း တေၶိုၼ်းမႄးလုမ်းလႃးၶူဝ်းၸဝ်ႈၵဝ်ႇ မိူၼ်ၼင်ႇၵွင်းမူးသူၼၼ်ႉ တၵ်းဝႆႉဢဝ်သေလၢႆတႃႉ ၶူဝ်းပၢၼ်ပူႇပၢၼ်မွၼ်ႇ ႁူႉယူႇယဝ်ႉ ၼႂ်းမၼ်းၼႆႉ ၼႂ်းပလၢင်ႇမၼ်းၸဝ်ႈၼႆႉ ပိူၼ်ႈတေဝႆႉ မဵၼ်မီးၶမ်းမိူဝ်ႈၵွၼ်ႇ ၶမ်းတႅင်းတႃႁူဝ်လုၵ်ႈၼုမ်ႇမိူဝ်ႈၼၼ်ႉ။ ပေႃးဝႃႈႁဝ်းၵဵပ်းတၢင်ႇသီႇႁၢင်ႈၽၢင်ဢၼ်မၼ်းမႃးၼႆ ႁဝ်းမုၵ်ႉသေႃးယမ်ႁူဝ်ယူႇ တေႃႈလဵဝ်ၼႆႉ တေပဵၼ်ပုၼ်ႈၽွၼ်းၶူဝ်းၶဵင်ႇၸဝ်ႈၵဝ်ႇႁဝ်း ဢၼ်ၵေႃႉတႄႇၵေႃႉတင်ႈမၼ်းမႃးၼၼ်ႉတႄႉ လၢႆပၢၵ်ႇပီမိူင်း လၢႆႁဵင်ပီမိူင်း ႁဝ်းၶႃႈဢမ်ႇႁူႉၶႃႈ။ ၵူၺ်းဝႃႈ ႁဝ်း ပေႃးဝႃႈႁဝ်းလုမ်းလႃးၼႆၵေႃႈ ပဵၼ် မိူၼ်ၼင်ႇၵႃႈဝႃႈ ပဵၼ်တႃႇၼၽၢၼ်းလီ ပုၼ်ႈတႃႇႁဝ်းၵူၺ်း ႁဝ်းဝႆႈၵေႃႈႁဝ်းၵူၺ်းၼေႃႈ။ မၢင်ငိုၼ်းဢၼ်ပဵၼ် လုင်းထုၼ်းဢေႃႈၶႃႈ မီးၼမ်ႉၸႂ်ၶႃႈ သိုဝ်ႉမႃး 30,000 ၵျၢပ်ႈၼႆႉ ၶႃႈၶဝ်ၸိုဝ်ႈလႄႈဝႃႈ တေမိူဝ်းသိုဝ်ႉၶူဝ်းသိုဝ်ႉလဵၵ်း ၵႆႉဢမ်ႇၸႂ်ႈၶႃႈ။ ထုၵ်ႇလီလႆႈၶဝ်ႈသၢၼ်ပေႇၵေႃႈ ၶႃႈတေမိူဝ်းသိုဝ်ႉၶႃႈ။ ၶဝ်ႈသၢၼ်ပေႇၼိုင်ႈ လႄႈ ၵိူဝ် ၽွင်ဝၢၼ် ၼမ်ႉမီႇၼမ်ႉမၼ်းၼႆႉ သင်ၸိူဝ်ႉဝႃႈ ၶႃႈမိူဝ်းတၢင်ႇသွမ်းတေႃႇၼႆၵေႃႈ ပဵၼ်ၵုသူဝ်ႇ တေထိုင်လုင်းထုၼ်းဢေးၶႃႈ။ ပေႃးၶႃႈမိူဝ်းသိုဝ်ႉၶႅပ်းတိၼ်တီႈဢဝ်ၼႆတႄႉ မၼ်းလီၶႃႈၼႃႈ၊ ၶႃႈဢမ်ႇႁဵတ်းၶႃႈ။ ၶႃႈတိုၼ်းပၼ်ၵတိၶႃႈ။ ပေႃးၶႃႈပႆႇလႆႈလူႇဢွၼ်တၢင်း ၶႃႈဢမ်ႇသိုဝ်ႉၶႃႈ။ ၶႃႈလၢတ်ႈတႄႉတႄႉၶႃႈၼႆႉ။ သင်ဝႃႈၶႃႈတူၵ်းၼႃႈလၢႆးၼႆၵေႃႈ ႁႂ်ႈထိုင်ၵူၼ်းမေႃၶႃႈၼႆႉ။ ၶႃႈဢမ်ႇၽႅဝ်ႁႅင်းတႆႇၽင်ၼႆၶႃႈ။ ၵႃႈၼၼ်ႉႁဝ်းၶႃႈ မိူဝ်ႈလဵဝ်ၼႆႉ ႁဵတ်းၵိၼ်ၸၢတ်ႈၸၢင်းတႆး ႁႂ်ႈႁွင်ႉမၢၵ်ႇၽၢၵ်ႇတွၼ်ႈ ၶၢႆၾၢမ်း ၶၢႆလူမ်းႁဝ်းယူႇၶႃႈ။ ၵူႈၶိုၼ်း ၵူႈၶိုၼ်းၼႆႉ ၸၢမ်ၶမ်းၼႆႉ တေမႃးသၢၵ်ႈ 9 ၶူပ်ႇၶႃႈ ႁဵတ်းၸၢတ်ႈတႆးၶႃႈၼေႃႈ။ 9 ၶူပ်ႇၼႆႉၼႆႉ ႁွင်ႉၼႂ်းဝၢၼ်ႈၼႂ်းသူၼ်ၵူၺ်း ဢသၢၵ်ႈ 16 ၶႃႈ ၶဝ်ဢွၵ်ႇမိူင်းမႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီး 33 ယဝ်ႉၶႃႈ။ လၢတ်ႈသိုဝ်ႈသိုဝ်ႈၶႃႈ 33 ဢမ်ႇမီးၵေႃႉထၢမ်ႁႃၼႆၶႃႈ။ ၵွႆးဝႃႈ တူဝ်ထဝ်ႈၸမ်ထဝ်ႈၶႃႈၼႃႈ။ ၵွႆးဝႃႈ ၼိုင်ႈႁဵဝ်ႇၼိုင်ႈမၼ်းႁွမ်ၼႆၶႃႈၼႃႈ၊ ၼိုင်ႈယွမ်ၼိုင်ႈလီႁၵ်ႉ။ သင်ပဵၼ်မၢၵ်ႇၸွၵ်းၵေႃႈ ၸၢမ်ၶမ်းၼႆႉ ပဵၼ်မၢၵ်ႇၸွၵ်းႁၢမ်းငၢႆးဝၢႆးလိုၼ်းပိူၼ်ႈၶႃႈၼႃႈ။ ပထွမ်ႇတူၺ်းၶႃႈ ဢၼ်ပဵၼ်လုင်းထုၼ်းဢေးၶႃႈၼႃႈ။ ယိၼ်းလီၼႆၵေႃႈ ယိၼ်းလီၸွမ်းၵၼ်ၶႃႈဢေႃႈ၊ ယိၼ်းလီၸွမ်းၵၼ် ဢမ်ႇယွမ်းၵေႃႈၼႃႈ ၵေႃႈလုင်းထုၼ်းဢေး ၸဝ်ႈပဵၼ်သႃမီးသေၼႃႈ ပၼ်ၶႃႈသူ ၸႂ်ၸႂ်ယဵၼ် ထႅင်ႈၶႃႈၼေႃႈ။ ဢေႃႈ ၼႆႉၼႃႇၶႃႈ ၸုမ်းတႅၼ်းမိူဝ်ႈတၢင်း မိူဝ်ႈဝၼ်းၼႆႉ မႃးလႆႈႁၼ်ႁူႉၸၵ်း လႆႈမႃးႁူႉၸၵ်း ပီႈၼၢင်းလပ်းတႅင်း ထုင်ႉမိူင်းၸွၼ်ၵႃလီ ၶဝ်ၵူႈႁေႃၵူႈႁိူၼ်းၵူႈယေး လႆႈလူင်းမႃးပဵၼ်ၸဝ်ႈၶႃႈ ၼႆၵေႃႈ ၼႃႇ ပေႃႈလဵင်ႉသထေးၸဝ်ႈမီးထႅင်ႈငိုၼ်းၼႃႇယဝ်ႉ မၢင်မႂ်ႇပၼ်ၶႃႈ သူးယိၼ်းသူးယဝ်ႉၼေႃႈၼႆႉ ၼၢင်းၶႃႈၵေႃႈ သူးမႃးသူးယဝ်ႉ တေသမ်ႉမိူဝ်းသိုဝ်ႉမၼ်း ၶဝ်ႈမုၼ်းၶဝ်ႈၵႂၢင်ႈ ၽယွင်းတႅင်ႇ တေလႆႈမိူဝ်းၼၼ်ႉ ယႃႇမႆႈမႃး တလႃႇတလႃႇ သဵင်ႈတီႈတေႃႇ လိူဝ်ၼၼ်ႉသေလႄႈ ၼၢင်းၶႃႈ သွင်မိူဝ်း ၸႂ်ႉမိူဝ်းၵိၼ်ၶႃႈၼႃႈ ၶႃႈၼႃႈ။ ပႆႇလိူဝ်မိူဝ်ႈၼႆႉတႄႉ မိူဝ်ႈၼၼ်ႉ မႃးလူင်းၸႂ် ၶိုၼ်းၼႆႉ ၸဝ်ႈပဵၼ်ၸဝ်ႈလူင် သၢမ်ၶမ်းတႄႉ ယွၼ်းထိုင်ၸဝ်ႈလူင် ၵမ်ႈမႃးၼင်ႇၵဝ်ႇ ယွၼ်းထိုင်ၸဝ်ႈလူင် ၵမ်ႈမႃးၼင်ႇၵဝ်ႇ ယွၼ်းၵၼ်ၵမ်ႈမႃး မဵတ်ႉတႃႇလုၵ်ႈၶၢမ်ႇ မႃးထိုင်ပေႃႈလဵင်ႉသထေး လိူဝ်ၼေႃႈ။ ဢၼ်မႃးၼႆႉ ပေႃးလႆႈဢဝ်ထႅင်ႈငိုၼ်း ၵႄႇၶွင်ၵႄႇထူင် ၼႆႉၼၢင်းၶႃႈ သတၢင်ႇႁူမ်ႇမႃး မႃးယႃႉလုၵ်ႈမေး တီႈႁိူၼ်းတီႈယေး လုၵ်ႈလႅင်ဢႅဝ်ငႄး တဵၵ်းသေ မီးမႃးလီပၢင်ပွႆး ၶႃႈၼႃႈပၢင်ပွႆး။ ဢွႆႈ ၼႆႉ ၼႂ်းမိူဝ်ႈၼၼ်ႉၼေႃႈ ၸဝ်ႈလုင်း ၸဝ်ႈပဵၼ် ၸဝ်ႈဢၼုမၢင်ႇ သေႁိုဝ်ၼႃႇ ႁႂ်ႈပေႃးလႆႈမီးႁူမ်ႈပိုၼ်းႁူမ်ႈပႃး လဵၵ်ႉၼႃႇၶႃႈ ၵေႃႈသူင်ႇၵူၼ်းတၢၼ်ႇ တီႈၼေႃႈ မိူဝ်ႈၵိၼ်မိူဝ်ႈၼွၼ်းၼႃႇၶႃႈ ႁဝ်းမၢင်ႇၵလႃႇ ပၼ်ၸဝ်ႈလုင်း ၸဝ်ႈပဵၼ် ၸဝ်ႈပေႃးလႆႈတဵမ်ထူၼ်ႈပဵင်းၸႂ် ဢေႃႈ လႆႈလီလႆႈပဵၼ် လႆႈယဵၼ်လႆႈၵတ်းယဝ်ႉ ၼၢင်းၶႃႈမၢင်ႇၵလႃႇ ၸင်ႇႁႂ်ႈပေႃးလႆႈတဵမ်ထူၼ်ႈပဵင်းၸႂ်ၶႃႈ ၶႃႈၼႃႈ။ ႁၢၼ်ႉၸႂ်ယဵၼ်ၼမ်သေ